မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်သီႇတွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၶႃႈ ၶူဝ်လူင်ဢၼ်တိုၵ်ႉၵေႃႇသၢင်ႈဝႆႉယူႇတီႈၼိုင်ႈ တီႈၼႂ်းမိူင်းၶႄႇၼၼ်ႉ လူႉၵွႆၵူၼ်ႇပင်းၵႂႃႇ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ သိုၵ်းဢမေႇရိၵၢၼ်ႇၼၼ်ႉ လႆႈယိုဝ်းတရူၼ်းဢီႇရၢၼ်ႇ တူၵ်းမိူဝ်ႈၵၢင်ၶိုၼ်းလိုၵ်ႉ တီႈပူၼ်ႉမႃး။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ လၢႆပွၵ်ႈလၢႆၵမ်း တီႈမိူင်းႁူမ်ႈတုမ် မိူဝ်ႈၵၢင်ၶိုၼ်းလိုၵ်ႉ တီႈပူၼ်ႉမႃး။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ ၾႆးမႆႈဝတ်ႉၵဝ်ႇၵႄႇတီႈၼိုင်ႈၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၽေးၵိုင်ႉၵၢင်ႉၼႆၶႃႈၼေႃႈ ဢၼ်ၶူဝ်ဢၼ်တိုၵ်ႉၵေႃႇသၢင်ႈယူႇၼၼ်ႉ လူႉၵွႆၵူၼ်ႇပင်းၵႂႃႇ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 2 ပီ 2026 ၶၢဝ်းယၢမ်းၵၢင်ၶမ်ႈ 5 မူင်းပၢႆ 46 မိၼိတ်ႉၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉ မိူဝ်ႈၽွင်းတီႈတိုၵ်ႉၵေႃႇသၢင်ႈၶူဝ်ယူႇ။ ၶူဝ်ၼႆႉတႄႉၵေႃႈ မီးၸိုဝ်ႈဝႃႈ သဵင်ႇသုၺ်ႇယႂႃႇၵၢင်ၼႆ ပေႃးဢွၵ်ႇသဵင်ၽိတ်းၵေႃႈ ၶႂၢင်းမၼ်းဢိတ်းၼိုင်ႈ။ မီးဝႆႉတီႈဝဵင်းယဵၼ်ၶျိူင် ဝဵင်းလူင်ၸဵင်းၶျူး မိူင်းၶႄႇ။ ဝၢႆးလင်သေပဵၼ်ယဝ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈတူၺ်းၶဝ်ႈထတ်း ၼႂ်းပိုၼ်ႉတီႈ ႁူပ်ႉထူပ်းႁၼ်ၵူၼ်းမၢတ်ႇၸဵပ်းႁၢဝ်ႈႁႅင်းသွင်ၵေႃႉ လႆႈႁိမ်ၼႅတ်ႈဢဝ်တူဝ်သူင်ႇၵႂႃႇတီႈႁူင်းယႃသေ လူႉသဵင်ႈသၢႆၸႂ်ၵႂႃႇ။ ၶၢဝ်းယၢမ်းသိုပ်ႇမႃး ထႅင်ႈသၢမ်ၵေႃႉသမ်ႉႁၢႆဝႆႉၼႆသေလႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢွၼ်ၵၼ်ၸွမ်းသွၵ်ႈႁႃ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထတ်းထွင်တူၺ်း မီးလွင်ႈထတ်းထွင်တူၺ်း လွင်ႈတၢင်းတီႈဢၼ်လႆႈပဵၼ်ၽေးၵိုင်ႉၵၢင်ႉၵႂႃႇ ၼႂ်းပွၵ်ႈၵမ်းၼႆႉၼႆၶႃႈ။ ၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးထႅင်ႈဝႃႈ ၵူၼ်းလူႉသဵင်ႈသၢႆၸႂ်ၼႆႉ ပဵၼ်ၵႂႃႇႁႃႈၵေႃႉယဝ်ႉဝႃႈၼႆ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ မိူဝ်ႈၵၢင်ၶိုၼ်းလိုၵ်ႉ တီႈပူၼ်ႉမႃးၼႆႉၶႃႈၼေႃႈ ၶၢဝ်းယၢမ်းတဵင်ႈၶိုၼ်းၸၢႆႇ 1 မူင်းပၢႆ 30 မိၼိတ်ႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တပ်ႉသိုၵ်းဢမေႇရိၵၢၼ်ႇၼႆႉ လႆႈယိုဝ်းတရူၼ်းၶွင်ဢီႇရၢၼ်ႇတူၵ်းၼႆၶႃႈဢေႃႈ။ ဝၢႆးလင်သေ ႁိူဝ်းမိၼ်ဢၼ်ၼႆႉၼႆ မိၼ်ၶဝ်ႈႁိမ်းၸမ် ႁိူဝ်းတၢင်ႇ ႁိူဝ်းမိၼ် USS Abraham Lincoln ၼႂ်းပၢင်ႇလၢႆႇဢႃႇရပ်ႉၼႆၶႃႈ ႁၢင်ႇၵႆၵၼ်တင်းၾင်ႇဢီႇရၢၼ်ႇၼႆႉ မွၵ်ႈ 500 မၢႆး ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈမီးလွင်ႈၶဵင်ႈၶႅင်ၵၼ်ဝႆႉၶႃႈၼေႃႈ ဝူင်ႈၵၢင်ဢမေႇရိၵၢၼ်ႇလႄႈတင်းဢီႇရၢၼ်ႇၼႆၶႃႈၼႃႇ။ မိူဝ်ႈၼႆႉမိူင်းလႅင်းယဝ်ႉ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ထႅင်ႈၼႆၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇဝႃႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ။ မိူဝ်ႈၵၢင်ၶိုၼ်းလိုၵ်ႉတီႈပူၼ်ႉမႃးၼႆႉၶႃႈၼႃႇ လႆႈၵိူတ်ႇၶိုၼ်ႈပိူင်ပဵၼ်ယူႇ လၢႆလၢႆမဵဝ်းႁဵတ်းၼႆၶႃႈၼေႃႈ။ ၼႆႉၵေႃႈ သမ်ႉပဵၼ်ၽေးၽႅၼ်ႇလိၼ်ဝႆၶႃႈ။ ၶမ်ႈၶိုၼ်းဝၼ်းထီႉ 3 လိူၼ်ထူၼ်ႈ 2 ပီ 2026 ၵၢင်ၶိုၼ်းလိုၵ်ႉလိုၵ်ႉ 10 မူင်းပၢႆ 34 မိၼိတ်ႉၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်းမၼ်းၼႆႉ 5.8 လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 57 ၵီႇလူဝ်ႇမႅတ်ႉၶႃႈ။ ၼႆႉၵေႃႈပဵၼ်တၢင်းပွတ်းတွၼ်ႈ ၸဵင်ႇႁွင်ႇဝၼ်းတူၵ်း ၶွင်ၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ်ၼႆၶႃႈၼေႃႈ။ တၢင်းၾင်ႇမိူင်းႁူမ်ႈတုမ်တႄႉၵေႃႈ တေပဵၼ်တၢင်းပွတ်းတွၼ်ႈ ရၵ်ႉၶႅင်ႇၶႃႈၼႃႇ ရၵ်ႉၶႅင်ႇႁေ ဝဵင်းလိူဝ်ႇမၼ်းတလေး တၢင်းပၵ်းၵၢၼ်ႇၸိူဝ်းၼႆႉၶႃႈဢေႃႈ။ မၼ်းၸမ်ႁိမ်းႁွမ်းၸိူဝ်းၼႆႉၼႆၶႃႈၼႃႇ ၵေႃႈတေလႆႈဝႃႈ ႁႅင်းယူႇၶႃႈဢေႃႈၼေႃႈ။ ဝႆမွၵ်ႈၵႃႈၼႆႉတႄႉ ၸိူင်ႉၼႆၶႃႈၼႃႇ။ လွင်ႈလႆႈႁပ်ႉၽွၼ်းတုမ်ႉယွၼ်ႈတႄႉၵေႃႈ ဢမ်ႇပႆႇႁူႉ ယွၼ်ႉၵွပ်ႈပိူဝ်ႈဝႃႈ မၼ်းတိုၵ်ႉပဵၼ်ၵႂႃႇမိူဝ်ႈၵၢင်ၶိုၼ်းလိုၵ်ႉလိုၵ်ႉ တီႈပူၼ်ႉမႃးၼႆႉ ၸိူင်ႉၼႆၶႃႈ ပီႈၼွင်ႉႁဝ်း။ ၶေႃႈမုၼ်းတင်းသွင်တွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ War Forum တၢင်ႇဝႆႉဝႃႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၶေႃႈမုၼ်းတင်းသၢမ်တွၼ်ႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၼႆၶႃႈၼႃႇ။ ၼႆႉၵေႃႈ ဝတ်ႉၵဝ်ႇၵႄႇၶႃႈ ထုၵ်ႇၺႃးၾႆးမႆႈ ၸိူင်ႉၼႆၶႃႈဢေႃႈ။ ဝတ်ႉၵျွင်းပၢၼ်ၵဝ်ႇ ဢႃႇယုလၢႆပၢၵ်ႇပီ ဢၼ်ပဵၼ်တၵႃႇတႆးလႄႈ ႁွႆးမိုဝ်းလၵ်ႉသမႃးတႆး ႁဵတ်းဝႆႉတီႈဝဵင်းလမ်းပၢင်း မိူင်းထႆးၼၼ်ႉ ဢဝ်ၾႆးမႆႈၵႂႃႇပႅတ်ႈ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 2 ပီ 2026 ယၢမ်းၵၢင်ၼႂ် မွၵ်ႈ 6 မူင်းၶိုင်ႈၼႆဢေႃႈ။ ၸဝ်ႈၼႃႈတီႈႁူင်းပလိၵ်ႈလမ်းပၢင်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ယၢမ်းၵၢင်ၼႂ်ၸဝ်ႉ မွၵ်ႈ 6 မူင်းၶိုင်ႈၼၼ်ႉ လႆႈငိၼ်းဝႃႈ ၾႆးမႆႈဝတ်ႉၵျွင်းမုၼ်ၸဝ်ႈ ဝတ်ႉမွၼ်ႉပူႇယၵ်ႉ ဢမ်ႇၼၼ်ၵေႃႈ ဝတ်ႉသၼ်ထၢၼ် ဢၼ်မီးၼႂ်းပွၵ်ႉၽြႃးပၢတ်ႇ ဝဵင်းလမ်းပၢင်းၼႆသေၵေႃႈ လႆႈၵႂႃႇၵူတ်ႇထတ်းတူၺ်း။ မိူဝ်ႈၵႂႃႇထိုင်ၼၼ်ႉၼႆ လႆႈႁၼ်ၵႃးၶႄမွတ်ႇၾႆး မွၵ်ႈ 10 လမ်းၸိူဝ်းၼႆႉ ဢွၼ်ၵၼ်ႁူတ်းၼမ်ႉၶႄၾႆးယူႇ။ ၸဝ်ႈၼႃႈတီႈၶဝ် ၶတ်းၸႂ်ၶႄမွတ်ႇႁိုင်ထိုင် 2 ၸူဝ်ႈမူင်းၸိူဝ်းၼႆႉ ၸင်ႇမွတ်ႇဝၢႆးၵႂႃႇ။ ၵူၺ်းၵႃႈဝႃႈ ဝတ်ႉၵျွင်းၼၼ်ႉၼႆႉ ပဵၼ်ၵျွင်းမႆႉသၵ်း ၾႆးလၢမ်းမႆႈဝႆး မႆႈႁႅင်းၼႃႇလႄႈ မႆႈၵႂႃႇပႅတ်ႈတင်းလင် ပႃးၸဵမ်ၶူဝ်းၵၢၼ်ႇၶူဝ်းၵျွင်း ၼႂ်းဝတ်ႉၼႂ်းဝႃး ဢမ်ႇလိူဝ်သင် ပႃးၵႂႃႇၼႂ်းၾႆးမူတ်းၼႆၶႃႈ။ ၵူၼ်းႁိမ်းႁွမ်းၼႂ်းပွၵ်ႉ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈၼႃႈၾႆးတေမႆႈၼၼ်ႉ လႆႈငိၼ်းသဵင်တႅၵ်ႇၽူင်ႉ လင်လင် မွၵ်ႈသွင်ထိုင်သၢမ်ၵမ်းၸိူဝ်းၼႆႉ။ ဝၢႆးၼၼ်ႉယဝ်ႉ လႆႈႁၼ်ၵႂၼ်းၾႆးလမ်လူင် ပိဝ်ၶိုၼ်ႈၾႃႉၶႃႈ။ တီႈၵျွင်းၼၼ်ႉ မီးၸဝ်ႈသြႃႇၼင်ႈၵျွင်းပႃးလဵဝ်ၵူၺ်း သိုပ်ႇၾူၼ်းၵပ်းသိုပ်ႇဢမ်ႇလႆႈလႄႈ တၵႃႇၶဝ်မႆႈၸႂ် ၵူဝ်မၼ်းၸဝ်ႈပဵၼ်ၽေး။ ယူႇၵမ်းၼိုင်ႈ မၼ်းၸဝ်ႈၸင်ႇၵပ်းၾူၼ်းမႃးၶိုၼ်းဝႃႈ ပိူၼ်ႈပၢင်းၵႂႃႇတီႈႁဵၼ်းလူႇ ၸႄႈတွၼ်ႈတၢၵ်ႇလႄႈ လႆႈဢွၵ်ႇၶၢဝ်းတၢင်းမႃး။ ပေႃးႁူႉဝႃႈ ၾႆးမႆႈဝတ်ႉၵျွင်းၼႆၵေႃႈ မၼ်းၸဝ်ႈၼႆႉ ပွၵ်ႈမႃးၶိုၼ်းၵမ်းလဵဝ်။ မိူဝ်ႈလႆႈမႃးႁၼ်ဝတ်ႉၵျွင်းမၼ်းၸဝ်ႈ ယဵၼ်းပဵၼ်ၶီႈတဝ်ႈၽဝ်ၾႆးၼႆလႄႈ မၼ်းၸဝ်ႈၼႆႉ ယိၼ်းသေလၢႆလူင်လၢင် ၼမ်ႉတႃသမ်ႉပေႃးလႆၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၾႆးမႆႈသေ ၵူၼ်းႁိမ်းႁွမ်းၶဝ်လၢမ်းၶၢတ်ႈဝႃႈ လႅပ်ႈတေပဵၼ်ယွၼ်ႉပိူဝ်ႈဝႃႈ သၢႆၾႆးၾႃႉၶျွတ်ႉ ၵူၺ်းၵႃႈဝႃႈ ၸဝ်ႈၼႃႈတီႈၶဝ်တႄႉၵေႃႈ တေၵူတ်ႇထတ်းတူၺ်းထႅင်ႈၵမ်းၼိုင်ႈၼႆၶႃႈဢေႃႈ။ တၵႃႇဝတ်ႉၵျွင်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ဝတ်ႉၵျွင်းလင်ၼၼ်ႉ ပဵၼ်ၵျွင်းၵဝ်ႇၵႄႇ ၸဵမ်မိူဝ်ႈပၢၼ်ၶုၼ်ႁေႃၶမ်းတူၼ်ထီႉၼိုင်ႈ ပီသႃႇသၼႃႇ 2335 ပူၼ်ႉမႃးမွၵ်ႈ 230 ပီပၢႆ။ မီးၵူၼ်းၵႃႉမႆႉ မိူင်းႁူမ်ႈတုမ်သီႇၵေႃႉ ၸၢင်းၼၼ်ႇတိ၊ ၸၢင်းဝိၸေႇယ၊ ၸၢင်းပၢၼ်ၸုင်၊ ၸၢင်းဢိင်ႇတႃႉ ပဵၼ်ၸဝ်ႈတႃႇၼလူႇတၢၼ်း။ ၽူႈဢွၼ်ႁူဝ်ၵေႃႇသၢင်ႈလၵ်ႉသမႃး ပဵၼ်ၵျွင်းၼၼ်ႇတႃႇၵဵင် ပဵၼ်ၵျွင်းၼၼ်ႇတႃႇၵဵင်ၼႆၶႃႈဢေႃႈ။ ႁၢင်ႈၶႅၵ်ႇမွၵ်ႇၶႅၵ်ႇမႆ ႁၢင်ႈပၢၼ်းသီ ပဵၼ်ပၢႆးမွၼ်း ၾိင်ႈထုင်းမၢၼ်ႈ လႄႈတင်း ပေႃႇတူႇၵီႇ လေႃးလႄးၵၼ်ဝႆႉၶႃႈ။ ၶႅၵ်ႇႁၢင်ႈဝတ်ႉဝႃး ၽႃသိူဝ်ႇ ၸေႇတီႇၵွၵ်းမူး ႁၢင်ႈၼႂ်းႁေႃ ၾင်သႅင်ၵဝ်ႈၼမ်ႉ ၾင်သႅင်ၵဝ်ႈၼမ်ႉ ၶိုၵ်ႉၶႅမ်ႉ သီယွႆႈ ႁၢင်ႈလီတႄႉတႄႉလႄႈ ပဵၼ်တီႈပိူၼ်ႈမႃးလႄႇလဝ်း ဢၢမ်းဢေႃးတင်းၼမ်ၶႃႈ။ ဝတ်ႉၵျွင်းၼၼ်ႉၼႆႉ ပဵၼ်တီႈၵူၼ်းဝၢၼ်ႈၶဝ် ၸူႉလုမ်းတုမ်ၵၼ် ႁဵတ်းၵုသူဝ်ႇတၢင်းလီ ယႂ်ႇငႄႈၾိင်ႈထုင်းလႄႈ ၵႅၼ်ႇငိၼ်းသေလၢႆလူင်လၢင်တႄႉတႄႉ။ သင်ၸိူဝ်ႉဝႃႈ မီးၸဝ်ႈတႃႇၼသေ သင်ၸိူဝ်ႉဝႃႈ မီးၸဝ်ႈတႃႇၼသေ တေႁဵတ်းပၼ်ၶိုၼ်းၵျွင်းလင်မႂ်ႇထႅင်ႈၼႆၵေႃႈ ႁႂ်ႈပေႃးမိူၼ်ႁွႆးမိုဝ်းၵဝ်ႇၵႄႇၸိူင်ႉၼၼ်တႄႉၵေႃႈ တေဢမ်ႇလႆႈၶိုၼ်းၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး ဢွၵ်ႇဝႆႉဝႃႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။